his name is John C. မႂ်ႇသုင်ပီႈၼွင်ႉ ၽူႈထွမ်ႇၽူႈပၼ်ႁႅင်း ၼႂ်း In Love Tai ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ယွၼ်းမႃးဢုပ်ႇဢူဝ်း လွင်ႈၵူပ်းသွင်တူဝ် ဢဝ်မႃးပၼ်ပုၼ်ႈတႃႇပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ႁဵတ်းႁိုဝ်လႄႈ ႁဝ်းတေလႆႈမီးႁႅင်းၸႂ် မီးႁႅင်းတူဝ် ၶႅၼ်းတေႃႈမႃးပႂ်ႉထွမ်ႇၸွမ်း လင်ႇၵႃႇ ပၢႆးဝူၼ်ႉ ဢပုမ်ႇၵူပ်းသွင်တူဝ် ဝႃႈၼႆၶႃႈၼေႃႈ။ မိူဝ်ႈပႆႇၵႂႃႇလၢတ်ႈၶိူဝ်းၵူပ်း ဢၼ်ဝႃႈၼၼ်ႉ ႁဝ်းၶႃႈတေယွၼ်းလၢတ်ႈပၼ်ႁႅင်း ပဵၼ်ပၢႆးဝူၼ်ႉဢိတ်းဢွၼ်ႇၼိုင်ႈသေၵမ်းလီၶႃႈ။ ၼႂ်းၵၢပ်ႈပၢၼ်ၵူၼ်းႁဝ်း ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်သင်ၵေႃႈယဝ်ႉ ႁဝ်းတေၶိုၼ်ႈယႂ်ႇဢႃႈ တေဢွင်ႇပေႉဢွင်ႇမၢၼ်ႇဢႃႈ လႆႈဢႃႈ ဢမ်ႇလႆႈၼၼ်ႉ ႁဝ်းတေလႆႈလူဝ်ႇမီး ၼိုင်ႈ တၢင်းၶတ်းၸႂ် ဝႆႉၸႂ်ႁဵတ်းတႄႉတႄႉ၊ သွင် တၢင်းၵႆႉ လႄႈ မီးဝႃႇသၼႃႇ ၸႂ်ၸပ်းၸႂ်ပႅၼ်ႇ ဢဝ်ၸႂ်သႂ်ႇ ၼႃႈၵၢၼ်ဢၼ်ႁဝ်းႁဵတ်း။ ထိုင်ဝႃႈႁဝ်း ဢမ်ႇၶိုၼ်ႈသုင် ဢမ်ႇဢွင်ႇပေႉဢွင်ႇမၢၼ်ႇသေတႃႉ မိူဝ်ႈၽွင်းႁဵတ်းမႂ်ႇမႂ်ႇ ၽွင်းၵႃႉႁႃတေ ဝႆႉၸႂ်သိုပ်ႇႁဵတ်း ႁဝ်းတေလႆႈလူဝ်ႇမီး ၼမ်ၼမ် ဢၼ်ဝႃႈၼၼ်ႉ ယႃႇပေမီးတၢင်းယွမ်းၵၢၼ်ႉ ဝႆႉၸႂ်ၶတ်းၸႂ် ဢူတ်းၵၼ်ႈဢူတ်းထူၼ်း သိုပ်ႇႁဵတ်းၵႂႃႇထႅင်ႈသေၵမ်း။ ၵၢင်ၶမ်ႈဝၼ်းၼိုင်ႈ မီးၵူပ်းယူႇသွင်တူဝ် မီးၵူပ်းတူဝ်ပီးလႄႈတူဝ်ယွမ် ၶႃသွင်ၵေႃႉ ပဵၼ်တႆးၵေႃႉႁၵ်ႉၵၼ်ၼႃႇ။ ႁဝ်းၶႃႈတေတၢင်ႇၸိုဝ်ႈၶဝ်ဝႃႈ ၸၢႆးပီးလႄႈၸၢႆးယွမ်ၼႆၶႃႈၼေႃႈ။ ပေႃးၵႂႃႇတုမ်ႉတိူဝ်ႉသႂ်ႇၽႂ် ဢၼ်မီးၸိုဝ်ႈႁဵတ်းၼႆၵေႃႈ ယွၼ်းဢၶႂၢင်ႉပၼ်သေၵမ်းတီႈၶႃႈ။ ၶႃသွင်ၵေႃႉ ၶမ်ႈၼၼ်ႉ လႆႈႁူၵ်းႁူၵ်းဝႅၼ်ဝႅၼ် မီးတၢင်းပျေႃႇၸႂ်သိူဝ်းၸႂ် မိူၼ်ၵူၼ်းတိူဝ်ႉထီႇလူင်ထီႇယႂ်ႇ ရၢင်းဝၼ်းၼမ်ႇပၢတ်ႈၼိုင်ႈၼႆၶႃႈၼေႃႈ။ ဢၼ်ၶဝ်ပျေႃႇၸႂ်ၼႆႉ ႁဝ်းၵေႃႈဢမ်ႇၸွမ်းႁူႉၼႆၶႃႈၼေႃႈ။ ယဝ်ႉၵေႃႈ တူဝ်ထူပ်းငႄးသႂ်ႇတၢင်းယၢပ်ႇၽိုတ်ႇၸႂ် ၶႃသွင်ၵေႃႉ လႆႈတူၵ်းၵႂႃႇၼႂ်းတဝ်ႈၼူမ်းယႂ်ႇ တဝ်ႈၼမ်ႉၼူမ်းယႂ်ႇ။ ၶႃသွင်ၵေႃႉ လုၺ်းယူႇၼႂ်းၼမ်ႉၼူမ်း ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး ႁဵတ်းႁိုဝ်ၵေႃႈ တိုၼ်းဢမ်ႇဝႅၼ်ၶိုၼ်ႈဢွၵ်ႇလႆႈတီႈ ထၢင်ၵွၵ်းတဝ်ႈၼူမ်းယႂ်ႇၼၼ်ႉလႆႈ ႁႅင်းတူဝ်ၵေႃႈ ၸမ်တေမူတ်း။ ၵူပ်းၸၢႆးပီး ၸင်ႇလၢတ်ႈၵူပ်းၸၢႆးယွမ်ဝႃႈ ၵဝ်လုၺ်းၵႂႃႇထႅင်ႈဢမ်ႇလႆႈယဝ်ႉ တႆးၵေႃႉႁဝ်း ၵဝ်တေယွမ်းၵၢၼ်ႉယဝ်ႉၼႃႈ။ ၵွပ်ႈဝႃႈ ၶႃၵဝ်မွႆႈလႄႈ ႁိူဝ်ႉၼႃႇပေႇၸႂ်ယဝ်ႉလႄႈ ယွၼ်းယွမ်းၵၢၼ်ႉတၢႆယူႇၼႂ်းထၢင်တဝ်ႈၼူမ်းၼႆႉယဝ်ႉၼႃႈ တႆးၵေႃႉယွမ်ၵဝ်ႁိူၺ်း။ ၵမ်းၼႆႉ တႆးၵေႃႉယွမ်မၼ်းသမ်ႉလၢတ်ႈဝႃႈ တႆးၵေႃႉႁၵ်ႉပီးၵဝ်ႁိူၺ်း ယႃႇပေၼႅတ်ႈယွမ်းၵၢၼ်ႉမႃး ႁဝ်းမႃးၶတ်းၸႂ်ၵၼ်ၵႂႃႇထႅင်ႈဢိတ်းၼိုင်ႈ။ ၵၢပ်ႈပၢၼ်ႁဝ်းယင်းပႆႇသဵင်ႈလူမ်းထူၺ်ႈၸႂ် တူဝ်ပႆႇတၢႆ တေလႆႈၵိူတ်ႇၵေႃႈယၢပ်ႇ တေမႃးတၢႆငၢႆႈငၢႆႈၼႆႉ ဢမ်ႇၸႂ်ႈႁဝ်းယဝ်ႉ။ ၸၢႆးယွမ်မၼ်းလၢတ်ႈဝႃႈ ႁဝ်းတိုၼ်းတေမီးတၢင်းဢွၵ်ႇလႆႈၵႃႈ တႆးၵေႃႉယွမ် ဢမ်ႇဝႃႈႁႃႉ။ ၵူၺ်းၼႃႇ ႁဝ်းယႃႇပေယွမ်းၵၢၼ်ႉလႄႈ ဢၢႆႈပီးမၼ်းတႄႉ ထူၺ်ႈၸႂ်ၵူၺ်းယဝ်ႉၶႃႈၼႃႈ။ မႂ်းလႆႈလၢတ်ႈလီၼႃႈ ၼႃႈ။ ၵူပ်းၸၢႆးပီးမၼ်း ထွမ်ႇၸၢႆးယွမ်ယဝ်ႉ ထူၺ်ႈၸႂ်ႁႅင်း လုၺ်းၵႂႃႇလုၺ်းမႃး လုၺ်းၵႂႃႇလုၺ်းမႃး မွၵ်ႈၶၢဝ်းယၢမ်း 10 ထိုင် 15 မိၼိတ်ႉ မၼ်းမွႆႈႁႅင်းတူဝ် ဢမ်ႇၵႃႈႁိုဝ် ၵူၺ်းၼႃႇ မၼ်းမွႆႈႁႅင်းၸႂ် ၵၢင်ၸႂ်မၼ်းဝူၼ်ႉဝႃႈ ဢမ်ႇလွတ်ႈတၢႆလႆႈ ဢမ်ႇလွတ်ႈတၢႆလႆႈ ႁႅင်းတူဝ်မၼ်းမူတ်းယဝ်ႉ။ ပီႈၼွင်ႉၽူႈထွမ်ႇ In Love Tai ဝူၼ်ႉတူၺ်း လွတ်ႈႁႃႉ ဢမ်ႇလွတ်ႈ ၸၢႆးပီး လွတ်ႈႁႃႉ ဢမ်ႇလွတ်ႈ ၸၢႆးပီး ၸၢႆးပီး ၵူပ်းပီး လႆႈတၢႆပႅတ်ႈ ၵွပ်ႈသင်ၼႆၶႃႈ။ ဢဝ်ဝႃႈမႃးထွမ်ႇၸွမ်းတူၺ်း ၽၢႆႇတၢင်းၸၢႆးယွမ် ဢမ်ႇၼၼ် ၵူပ်းယွမ်ၼႆၶႃႈၼေႃႈ။ ႁိုဝ် တူဝ်တၢႆၵေႃႈ တေဢမ်ႇယွမ်းလႆႈ တၢင်းၸၢႆးယွမ်မၼ်းဝူၼ်ႉမၼ်းၼၼ်ႉၶႃႈၼေႃႈ။ ႁဝ်းတေဢမ်ႇယွမ်းတၢႆၸွမ်းတႆးၵေႃႉပီးႁဝ်းလႆႈ။ ႁဝ်းယင်းမီးပုၼ်ႈၽွၼ်း ႁဝ်းမီးပီႈၼွင်ႉႁဝ်း ႁဝ်းတေလႆႈဝူၼ်ႉဝႃႈ ႁဝ်းတေဢမ်ႇတၢႆ။ ၸၢႆးယွမ်မၼ်းဝူၼ်ႉဝႃႈ ၵဝ်တၢႆပႆႇလႆႈ ပေႃးယေႃးၵႃႇၶူဝ်ႇဝိတ်ႉ 19 ပႆႇတၢႆႁၢႆၵႂႃႇၼႂ်းၵမ်ႇၽႃႇလူင်ၼႆႉ ၵဝ်ယင်းမီးမႄႈ ၵဝ်ယင်းမီးလုၵ်ႈ ၵဝ်ယင်းမီးၼၢင်းယိင်း ၵဝ်ယင်းမီးၵူၼ်းတႆးထႅင်ႈတင်းၼမ် ဢၼ်တုၵ်ႉၶယၢပ်ႇၽိုတ်ႇ ၵဝ်တၢႆဢမ်ႇလႆႈ။ ဢၢႆႈၵူပ်းယွမ်ၼႆႉ မၼ်းမီးၸႂ်ႁၵ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈ မၼ်းဝူၼ်ႉၵႂႃႇထိုင်ၸဝ်ႈယွတ်ႈသိုၵ်း ၽူႈၼမ်းၽၢႆႇတၢင်းသိုၵ်း။ ၸဝ်ႈယွတ်ႈသိုၵ်းၵေႃႈ ပႆႇဢွင်ႇပေႉ ဢၼ်တႃႇတေဢွၼ်ၵူၼ်းတႆးႁဝ်း ဢွၵ်းဢေႃၵူပ်းယွမ် မၼ်းဝူၼ်ႉယူႇသေတႃႉၵေႃႈ ၶႃဢွၼ်ႇဢိတ်းမၼ်း ဢမ်ႇယွမ်းလိုဝ်ႈယွမ်းသဝ်း။ ပူၼ်ႉမႃးၶၢဝ်းယၢမ်းလႆႈ 15 မိၼိတ်ႉ ၽွင်းမၼ်းဝူၼ်ႉတႃႇပိူၼ်ႈၵူၼ်းတင်းၼမ်ၼၼ်ႉ ၼမ်ႉၼူမ်းလႅဝ်လႅဝ် လႆႈၶႅင်တူဝ်ပဵၼ်ၶီႈၶႆၶိုၼ်ႈမႃး။ ၼၼ်ႉၵႂၢမ်းမိူင်းထႆး ပိူၼ်ႈႁွင်ႉဝႃႈပဵၼ်ၼိူၺ်းၼႆၶႃႈၼႃႇ။ လႆႈၶႅင်ပဵၼ်ၼိူၺ်းၶိုၼ်ႈမႃး။ မိူဝ်ႈမၼ်းဝူၼ်ႉယူႇတႃႇၵူၼ်းတင်းၼမ် ဝူၼ်ႉတႃႇၵူၼ်းတႆး ဝူၼ်ႉတႃႇသိုၵ်းတႆး ဝူၼ်ႉတႃႇႁိုဝ်လႄႈ တေလႆႈဢွၼ်ႁႂ်ႈပႂ်ႉတူၺ်းယေႃးၵႃႇ မၼ်းတေႁၢႆၵႂႃႇမိူဝ်ႈလႂ် ယေႃးၵႃႇၶူဝ်ႇဝိတ်ႉ 19 မၼ်းၼၼ်ႉၶႃႈၼႃႇ။ ၶီႈၶႆ မိူဝ်ႈမၼ်းဝူၼ်ႉယူႇၼႆႉ ၶီႈၶႆဢၼ်မၼ်းပႆ ၶႃမၼ်းပႆႇလိုဝ်ႈသဝ်း ႁူဝ်မၼ်းဝူၼ်ႉ ဢွၵ်းဢေႃမၼ်းဝူၼ်ႉၼႆႉ ၶႃမၼ်းသမ်ႉပႆ ၶႃဢွၼ်ႇမၼ်းပႆယူႇၼႆႉ ၶီႈၶႆလႆမႃး ငႄးသႂ်ႇတီႈၶႃလင်မၼ်း။ ဢၢႆႈၸၢႆးၵူပ်းယွမ် ၽူႈမီးတၢင်းႁတ်းႁၢၼ် မီးၼမ်ႉၸႂ်တႃႇၵူၼ်းတႆးတင်းသဵင်ႈလႄႈ ၵူၼ်းၵူႈၶိူဝ်းၶိူဝ်း ၼႂ်းၵမ်ႇၽႃႇလူင်ၼႆႉ မၼ်းလႆႈႁွမ်ႁႅင်းတူဝ်ႁႅင်းၸႂ် ဢၼ်မီးယူႇဢိတ်းဢွၼ်ႇၼၼ်ႉသေယဝ်ႉ တီႈမၼ်းမီးယူႇၵေႃႈ ပႆႇၽွမ်ႉတေတၢႆ မၼ်းတိုၼ်းတေမီး မၼ်းတိုၼ်းတေလွတ်ႈ။ ၽိူဝ်ႇမၼ်းဝူၼ်ႉလႆႈ ၶီႈၶႆ ဢၼ်မၼ်း မိူဝ်ႈဢွၼ်တၢင်းမၼ်းပဵၼ်ၼမ်ႉၼူမ်းလႅဝ်ယူႇၼႆႉ မၼ်းပဵၼ်ၶီႈၶႆၶႅင်မႃး ပိူၼ်ႈႁွင်ႉပဵၼ်ၶႆဝူဝ်းၶႆၵႂၢႆးၼၼ်ႉၶႃႈၼေႃႈ။ လႄႈၶႃမၼ်းၵေႃႈ တင်ႈမၼ်ႈၸုၵ်းယိုၼ်းၵႂႃႇၼိူဝ်ၵွင်ၶီႈၶႆၼၼ်ႉသေလႄႈ ၵွင်ၶီႈၶႆၼၼ်ႉၵေႃႈ ယုၵ်ႉသုၵ်းဢဝ်မၼ်းပူၼ်ႉတဝ်ႈၼမ်ႉၼူမ်းယႂ်ႇၼၼ်ႉသေ တၢႆဢၼ်ဝႃႈၼၼ်ႉ ၵဝ်ပူၼ်ႉယဝ်ႉဢိူဝ်ႈ ဝႃႈၼၼ်ၶႃႈၼႃႇ။ ဢၢႆႈယွမ်မၼ်းလၢတ်ႈၶႃႈၼေႃႈ။ ၵွပ်ႈသင်ၼႆ မၼ်းပူၼ်ႉလႆႈ ၵွပ်ႈၶီႈၶႆမၼ်းသုင်ၶိုၼ်ႈ သုင်ၶိုၼ်ႈၼႆ တူဝ်မၼ်းၵေႃႈပူၼ်ႉဢွၵ်ႇမႃးၼႆ လွတ်ႈတၢႆယဝ်ႉၶႃႈၼႆၼႃႇ။ ႁဝ်းမႃးယွၼ်းလၢတ်ႈဝႃႈ ၵူၼ်းဢၼ်ပဵၼ်ၽူႈႁဵတ်းၵၢၼ်သိုၵ်းသေဢမ်ႇဝႃႈ ၽူႈမီးၼႃႈၵၢၼ်ပုၼ်ႈၽွၼ်း ဢၼ်ႁဵတ်းတႃႇမိူင်းတႆး ႁဵတ်းတႃႇၸိူဝ်ႉၶိူဝ်းတႆးမႃးၼႆၵေႃႈ ႁဝ်းတိုၼ်းတေလႆႈဢုပ်ႇလၢတ်ႈထိုင်။ ၵူၺ်းၼႃႇ မၢင်ၸိူဝ်းသမ်ႉ ၵိူတ်ႇမႃးလႄႈတၢႆပႅတ်ႈ ၵိၼ်လဝ်ႈၵိၼ်ယႃႈတၢႆပႅတ်ႈ ၸိူဝ်းၼႆႉၵေႃႈ ပဵၼ်ၶူးမေႃႁဝ်းၵဝ်ၶႃႈၼႃႇ။ ၵူၺ်းၼႃႇ ႁဝ်းတေလႆႈယုၵ်ႉယွင်ႈဢဝ်ၵူၼ်းဢၼ်ၵိူတ်ႇမႃး မၼ်းယွမ်းတၢႆ ၵွပ်ႈမီးတၢင်းၶတ်းၸႂ် မႃး မီးႁႅင်းတူဝ်ယႂ်ႇ မီးႁႅင်းၸႂ်။ ၵူၼ်းဢၼ်တၢႆၼၼ်ႉ ၵွပ်ႈသင်ၼႆ မၼ်းမီးႁႅင်းၸႂ်ဢေႇ။ ၵူၼ်းဢၼ်လွတ်ႈတၢႆ ၵွပ်ႈမၼ်းမီးတူဝ်မၼ်းဢေႇၼႃႇ မၼ်းၸိုဝ်ႈၸၢႆးယွမ်ၼႃႇ ၵူပ်းၼၼ်ႉၼႃႇ မၼ်းၸိုဝ်ႈၸၢႆးယွမ်ၼႆၵေႃႈ မၼ်းဢမ်ႇယွမ်းၵၼ်။ မိူဝ်ႈၼႆႉ ႁဝ်းၶႃႈယွၼ်းၶွတ်ႇယွတ်ႈ ဢပုမ်ႇၵူပ်းယွမ်လႄႈၵူပ်းပီး ဢၼ်ဝႃႈၼၼ်ႉၶႃႈၼေႃႈ။ ၵူပ်းပီးတၢႆ ၵွပ်ႈဢမ်ႇမီးတၢင်းၶတ်းၸႂ် ႁႅင်းတူဝ်မၼ်းယႂ်ႇသေတႃႉ ႁႅင်းၸႂ်မၼ်းဢေႇဢိတ်းဢွၼ်ႇၵူၺ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ ၵူပ်းယွမ် မၼ်းမီးတၢင်းဝူၼ်ႉ ၼမ်ႉၸႂ်ၵႂၢင်ႈ မီးတၢင်းဝူၼ်ႉလီ မီးတၢင်းၶတ်းၸႂ်ဝူၼ်ႉတႃႇ ၶႂ်ႈႁၼ်ဝႃႈ ယေႃးၵႃႇၶူဝ်ႇဝိတ်ႉ 19 တေႁၢႆဢွၵ်ႇၵႂႃႇၼႂ်းၵမ်ႇၽႃႇမိူဝ်ႈလႂ် ယဝ်ႉၵေႃႈ ဝူၼ်ႉတႃႇၵူၼ်းတႆး ဢၼ်ယင်းပႆႇလႆႈလွတ်ႈလႅဝ်းၵွၼ်းၶေႃ ဢၼ်ယင်းတုၵ်ႉၶယၢပ်ႇၽိုတ်ႇ ဢၼ်မီးႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ၶတ်းၸႂ်ဢွၼ်တိုၵ်းတေႃး ၶဵၼ်လူင် ဢၼ်ႁွင်ႉဝႃႈမၢၼ်ႈၼၼ်ႉ ၵူၼ်းတႆးယင်းတုၵ်ႉၶယၢပ်ႇၽိုတ်ႇ ၵူပ်းဢွၼ်ႇယွမ် ဢိတ်းဢွၼ်ႇၼိုင်ႈ ၸွင်ႇမီးတၢင်းဝူၼ်ႉႁဵတ်းၼႆ ဢၼ်ၼႆႉၶွတ်ႇယွတ်ႈၶႃႈၼေႃႈ။ ဢပုမ်ႇၵူပ်းၼႆႉ ပွင်ႇဝႃႈႁိုဝ်ၼႆၶႃႈၼေႃႈ။ ပေႃးႁဝ်းႁဵတ်းသင်ၼႆ ႁဝ်းဝႆႉၸႂ်ၶတ်းၸႂ်ႁဵတ်းတႄႉတႄႉဝႃႈဝႃႈ။ ပေႃးႁဝ်းဝႆႉၸႂ်ၶတ်းၸႂ်ႁဵတ်းတႄႉတႄႉဝႃႈဝႃႈယဝ်ႉ ၼမ်ႇပၢတ်ႈသွင် ႁဝ်းတေလႆႈမီးတၢင်းၵႆႉ မီးၸႂ်ၸပ်းၸႂ်ပႅၼ်ႇ ဢဝ်ၸႂ်သႂ်ႇ ဢၼ်ႁဝ်းႁဵတ်း ပိူၼ်ႈႁွင်ႉဝႃႈ မီးဝႃႇသၼႃႇ ၸႂ်ၸပ်းၸႂ်ပႃး။ ၵူပ်းပီးတူဝ်ယႂ်ႇ ၵူပ်းယွမ်တူဝ်ဢွၼ်ႇ။ ၵူၺ်းၼႃႇဝႃႈ ၸႂ်မၼ်းဢမ်ႇဢွၼ်ႇ ၸႂ်ယႂ်ႇ ၸႂ်ၵႂၢင်ႈ ၵူပ်းပီး ၸႂ်တူဝ်ယႂ်ႇ ၸႂ်ဢိတ်း ၸႂ်ဢွၼ်ႇ မိူၼ်ႁွင်ႉဝႃႈ မိူၼ်ၸႂ်မူတ်ႉ ၵိမ်မူတ်ႉ ၼႆၶႃႈၼႃႇ ပီႈၼွင်ႉထႆးၶဝ်ဝႃႈ။ ပေႃးႁဝ်းႁူႉလွင်ႈပိုၼ်းႁႂ်ႈၼႆ ၵူပ်းဢွၼ်ႇသွင်တူဝ်မိူဝ်ႈၼႆႉ မၼ်းလႆႈၵႂႃႇတူၵ်းယူႇၼႂ်းထင်ၼမ်ႉၼူမ်းသေလႄႈ ႁဵတ်းႁိုဝ်လႄႈတေလႆႈလွတ်ႈတၢႆ ႁဵတ်းႁိုဝ်လႄႈတေလႆႈလွတ်ႈၽေး မိူၼ်ၸိူင်ႉပီႈၼွင်ႉၼႂ်းၵမ်ႇၽႃႇငႄႈယူႇယၢမ်းမိူဝ်ႈလဵဝ် ႁဵတ်းၵၢၼ်ၵေႃႈဢမ်ႇလႆႈ တၢင်းတုၵ်ႉၶယၢပ်ႇၽိုတ်ႇၵေႃႈမီး ၽူႈဢၼ်ဢမ်ႇပဵၼ်ၵေႃႈလီၵူဝ် ဢၼ်ပဵၼ်ယူႇယဝ်ႉၵေႃႈ လူဝ်ႇလႆႈလုမ်းလႃးတူဝ်ၸဝ်ႈၵဝ်ႇ မီးၼႃႈၵၢၼ်ၵေႃႈဢမ်ႇလႆႈႁဵတ်း။ ပေႃးပီႈၼွင်ႉႁဝ်းၶႃႈ ႁၼ်ထိုင်ထုၵ်ႇၸႂ်မႅၼ်ႈၸႂ် ႁၼ်ဝႃႈပဵၼ်ၽွၼ်းလီ တႃႇပိူၼ်ႈတႃႇႁဝ်း သူင်ႇသျႄးပၼ်ၵၼ် ပီႈၼွင်ႉဢၼ်ႁူႉၸၵ်းလႄႈဢမ်ႇႁူႉၸၵ်းသေၵမ်း ၼႂ်းၶျွင်ႈ ယူႇထုပ်ႉ ဢိၼ်ႇလၢပ်ႉတႆး ဢၼ်ဝႃႈၼၼ်ႉၶႃႈ။ ယွၼ်းၶႂၢင်ႉထုၵ်ႇၽိတ်း တိုၼ်းမီးၼႂ်းၵူၼ်းႁဵတ်းၵၢၼ် ၵူၺ်းၼႃႇႁဝ်းၶႃႈ ယွမ်းၼွပ်ႉႁပ်ႉဢဝ်ယူႇၶႃႈ။ ဢၼ်ဢမ်ႇမီးတၢင်းၽိတ်းၼၼ်ႉ ပဵၼ်ၵူၼ်းဢၼ်ဢဝ်သူပ်းလၢတ်ႈ ဢဝ်ဢွၵ်းဢေႃဝူၼ်ႉ ၸွင်ႇဢမ်ႇမီးတူဝ်ထူပ်းသင်လႆႈ ဢမ်ႇဝႃႈတၢင်းၽိတ်းဢႃႈ တၢင်းထုၵ်ႇဢႃႈ ၼၼ်ႉၼႆၶႃႈယဝ်ႉ။ ၸွႆႈသပ်ႉသၶရၢႆႉပၼ် ႁႅင်းတူဝ်ႁႅင်းၸႂ်ဢိတ်းၼိုင်ႈ။ မိူဝ်ႈမီးၶၢဝ်းယၢမ်း ႁဝ်းၶႃႈတေၶတ်းၸႂ်ႁဵတ်းဢွၵ်ႇမႃး ၵႂၢမ်းလင်ႇၵႃႇ ပၢႆးဝူၼ်ႉ တၢင်းႁူႉၼမ် တၢင်းႁၼ်ၵႂၢင်ႈ ပေႃးမီးၶၢဝ်းယၢမ်း တေလႆႈႁဵတ်းဢွၵ်ႇမႃးယူႇ တိၵ်းတိၵ်း ၼႆၶႃႈၼေႃႈ။ ၵူၺ်းၼႃႇဝႃႈ ယူႇတီႈႁႅင်းတူဝ်လႄႈႁႅင်းၸႂ် ၽူႈထွမ်ႇတူၺ်း ၼႂ်းၶျွင်ႈ ယူႇထုပ်ႉ ဢိၼ်ႇလၢပ်ႉတႆး ပေႃးပၼ်ႁႅင်းၸႂ် ၸွႆႈၵၼ်သျႄးပၼ်ၼႆၵေႃႈ ႁဝ်းၶႃႈတေလႆႈၶတ်းၸႂ် ဝႆႉၸႂ်လႄႈ ႁဵတ်းဢွၵ်ႇမႃးၼမ်ၼမ် ၼၼ်ႉယဝ်ႉၶႃႈ။ မႂ်ႇသုင်ၶႃႈ။